ယူႇတီႈငဝ်းႁၢင်ႈသဵင်ၼႆႉသေ ၸဝ်ႈႁဝ်းတူင်ႉတၵ်ႉမႂ်ႇသုင် ထိုင်ပေႃႈမႄႈဢွၵ်ႇတၵႃႇႁဝ်းၶဝ် ဢၼ်ၶဝ်ႈမႃးထွမ်ႇၼႂ်းပိုၼ်ႉႁူႉပၢႆးႁၼ် လွင်ႈၸိူဝ်းၼႆႉ တင်းမူတ်းတင်းသဵင်ႈယူႇၶႃႈဢေႃႈ။ ပုၼ်ႈတႃႇၼႂ်းငဝ်းႁၢင်ႈသဵင်ပိုၼ်ႉႁူႉပၢႆးႁၼ် လွင်ႈပုတ်ႉထၽြႃးပဵၼ်ၸဝ်ႈႁဝ်းႁႃႉ ဢမ်ႇၼၼ်ၵေႃႈ ၶေႃႈသင်ႇၵႂၢမ်းသွၼ်မၼ်းၸဝ်ႈၼႆႉ ပုၼ်ႈတႃႇၼႂ်းၼႆႉတႄႉၵေႃႈ ၸဝ်ႈႁဝ်းတေမႃးႁေႃးၼႄ ဢၼ်မီးဝႆႉၼႂ်းပပ်ႉၶေႃႈထၢမ်တွပ်ႇၾိင်ႈငႄႈပုတ်ႉထၼႆၶႃႈဢေႃႈ။ ၸဝ်ႈႁဝ်းယုမ်ႇယမ်ဝႃႈ မၼ်းတိုၼ်းတေမီးၽွၼ်းလီ ပုၼ်ႈတႃႇၸဝ်ႈၶိူဝ်းပုတ်ႉထၽႃႇသႃႇႁဝ်းၶဝ် တင်းမူတ်းတင်းသဵင်ႈ ၵိုင်ႇလီႁူႉလႄႈ တိုၼ်းလူဝ်ႇလႆႈႁူႉၵၼ် ၵူႈၵေႃႉၵူႈၵူၼ်းယူႇၼႆၶႃႈဢေႃႈ။ ၶေႃႈထၢမ်တွပ်ႇၾိင်ႈငႄႈပုတ်ႉထ ဢၼ်ၼႆႉတႄႉၵေႃႈ ၸဝ်ႈၶေႇမရတ်ႉ တႅမ်ႈဝႆႉတီႈၶႃႈဢေႃႈ။ ဢမ်ႇၸႂ်ႈဝႃႈ ဢဝ်ပၢႆးဝူၼ်ႉမၼ်းၸဝ်ႈသေ တႅမ်ႈဝႆႉတီႈၶႃႈ၊ ဢိင်ဢဝ်မႃး ၼႂ်းၽိုၼ်ထမ်းတြႃးၽြႃးပဵၼ်ၸဝ်ႈယူႇတီႈၶႃႈဢေႃႈ။ ဢွၼ်တၢင်းသုတ်းၼႆႉၼႆ ၸူဝ်ႈၵႃႈႁဝ်းပႆႇလႆႈထွမ်ႇပႆႇလႆႈငိၼ်း ၶေႃႈထၢမ်တွပ်ႇၼၼ်ႉၼႆ ၸဝ်ႈႁဝ်းၶႂ်ႈဢၢၼ်ႇၼႄ ဢၼ်ပဵၼ်ၶေႃႈသင်ႇ ၽူႈထတ်းလိၵ်ႈၼႆၶႃႈဢေႃႈ။ ႁဝ်းႁႃးတင်းသဵင်ႈတင်းၸိူဝ်း မိူဝ်ႈလႆႈမႃးၵိူတ်ႇပဵၼ်ပုတ်ႉထၽႃႇသႃႇ တေလႆႈဝႃႈႁဝ်းၵမ်ႇလီလႄႈ လႆႈၵိူတ်ႇမႃးႁူပ်ႉထူပ်းၺႃးသႂ်ႇ တြႃးဢၼ်ၸႅတ်ႈဢၼ်ၸၢင်ႇ ဢၼ်လီဢၼ်မျၢတ်ႈ၊ တြႃးဢၼ်ၸႅတ်ႈဢၼ်ၸၢင်ႇ ဢၼ်လီဢၼ်မျၢတ်ႈ ဢၼ်ၼႄပၼ်ၵႂႃႇတၢင်းလီတၢင်းငၢမ်း ႁႂ်ႈႁဝ်းၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၸဵမ်ၼႂ်းၽဝၸၢတ်ႈၼႆႉ တေႃႇၸၢတ်ႈၼႃႈ ဢၼ်တေမႃးတၢင်းၼႃႈ ႁၼ်တေႃႇတဝ်ႈၶဝ်ႈႁွတ်ႈၼိပ်ႉပၢၼ်ႇၵတ်းယဵၼ် ဢၼ်ပဵၼ်တီႈငမ်းယဵၼ် လိမ်တဵင်ႈမၼ်ႈၵိုမ်းၼၼ်ႉၶႃႈယဝ်ႉ။ မိူဝ်ႈႁဝ်းၵိူတ်ႇႁူပ်ႉထူပ်းမႃးၺႃး ၸိူင်ႉၼင်ႇၼႆယဝ်ႉ ႁဝ်းသမ်ႉၼပ်ႉထိုဝ်ဢဝ်တၢမ်ထုင်းၸမ်ႇ ပၽေးၼီးႁဝ်းၵူၺ်း၊ ယၢမ်ႈႁဵတ်းႁိုဝ်မႃးၵေႃႈ ႁဵတ်းၼၼ်ဝႆႉၵူၺ်း၊ ဢမ်ႇႁူႉဝႃႈ ဢၼ်လႂ်ပဵၼ်ဢၼ်လႂ်၊ ႁဵတ်းဢၼ်လႂ်လႄႈ မႅၼ်ႈၸွမ်းလွၼ်ႉၵႅၼ်ႇတြႃး၊ ႁဵတ်းဢၼ်လႂ်လႄႈ ဢမ်ႇမႅၼ်ႈၸွမ်းတြႃး ဢၼ်ၽြႃးပဵၼ်ၸဝ်ႈႁဝ်း ႁေႃးလၢတ်ႈဝႆႉၼၼ်ႉ။ ပေႃးဢမ်ႇႁူႉၸိုင် တေပဵၼ်ပုတ်ႉထၽႃႇသႃႇ ဢၼ်ၶဝ်ၸိုဝ်ႈဝႃႈ ယုမ်ႇယမ်ၼၼ်ႉၵူၺ်းသေ တေသုမ်းၽႃႇသႃႇသႃႇသၼႃႇတၢင်ႇမဵဝ်းၵႂႃႇ။ ပေႃးသႃႇသၼႃႇတၢင်ႇမဵဝ်းမႃးႁေႃးမႃးလၢတ်ႈၵေႃႈ တေဝႃႈသႃႇသၼႃႇတၢင်ႇမဵဝ်း မီးလွၼ်ႉၵႅၼ်ႇလိူဝ်သေႁဝ်းဢိူဝ်ႈ ဝႃႈၼႆသေ တေၵိူင်းၵႂႃႇႁႃၽႃႇသႃႇတၢင်ႇမဵဝ်းၼၼ်ႉၶႃႈယဝ်ႉ။ ပိူဝ်ႈၼႆ ၵၢၼ်ဢၼ်လူဝ်ႇလႆႈလဵပ်ႈႁဵၼ်းၽႃႇသႃႇသႃႇသၼႃႇၶွင်ႁဝ်း ၶိုၼ်းၼမ်ၼမ်ၼၼ်ႉ ပဵၼ်ၼႃႈတီႈပုၼ်ႈၽွၼ်းႁဝ်းႁႃး ၽႂ်မၼ်းၸဝ်ႈပုတ်ႉထၽႃႇသႃႇယူႇၶႃႈယဝ်ႉ။ ၵွပ်ႈၼႆ တႃႇတေၽိူမ်ႉၸွႆႈပၼ်တၢင်းႁူႉ ဢၼ်ၸဝ်ႈၵဝ်ႇၵိုင်ႇလီႁူႉၼၼ်ႉ တီႈၼႂ်းပပ်ႉဢွၼ်ႇ ၶေႃႈထၢမ်တွပ်ႇၾိင်ႈငႄႈပုတ်ႉထ ဢၼ်ၸဝ်ႈၶေႇမရတ်ႉ ၵဵင်းတုင်တႅမ်ႈဝႆႉ ဢၼ်မီးယူႇၼႂ်းမိုဝ်းၸဝ်ႈၵဝ်ႇ မိူဝ်ႈလဵဝ်ၼႆႉ ပဵၼ်ပပ်ႉဢၼ်မီးၵႃႈၶၼ် တေၶဝ်ႈၵၢၼ်ၼႂ်းၸဝ်ႈပုတ်ႉႁဝ်း လႆႈပိုင်ႈဢိင်ယူႇပပ်ႉၼိုင်ႈ။ ပပ်ႉၼႆႉႁဵတ်းပဵၼ်ၶေႃႈထၢမ်တွပ်ႇသေ ႁဵတ်းႁႂ်ႈႁဝ်းသွၵ်ႈႁႃဢၢၼ်ႇ ဢဝ်ႁူႉလႆႈငၢႆႈငၢႆႈ၊ ႁဵတ်းႁႂ်ႈႁဝ်းႁူႉပွင်ႇၸႅင်ႈလႅင်း ၸႂ်ဝႆးဝႆး လီလီငၢမ်းငၢမ်း ဢမ်ႇယၢပ်ႇၽိုတ်ႇသင်လႄႈ ၶတ်းၸႂ်ဢဝ်တီႈၵႅပ်ႈ ယွပ်းဢဝ်တီႈလိုၵ်ႉလိုၵ်ႉၶိုၵ်ႉၶိုၵ်ႉမၼ်းၵူၺ်းသေ ပဵၼ်တီႈလီဢဝ်လီတွင်းၵူၺ်းၵူၺ်းၶႃႈယဝ်ႉ။ ၵွပ်ႈၼႆလႄႈ ပပ်ႉဢွၼ်ႇဢၼ်ၼႆႉ လီဢွၼ်ၵၼ်ပၼ်ႁႅင်းတူၺ်းယူႇ၊ တေဢမ်ႇသုမ်းၵႃႈၶၼ် ယွၼ်ႉပဵၼ်ပပ်ႉပၼ်တၢင်းႁူႉလႄႈ ယႃႇႁႂ်ႈလႆႈလွတ်ႈပူၼ်ႉၵႂႃႇၼႂ်းမိုဝ်းၸဝ်ႈၵဝ်ႇလႆႈသေၵမ်း။ ယူႇတီႈၽူႈထတ်းလိၵ်ႈသေ ယွၼ်းသင်ႇၶေႃႈၵႂၢမ်းၼင်ႇၼႆ။ ၸဝ်ႈတေႇဝိင်ႇ BA ၵုင်းထဵပ်ႈ။ ၵမ်းၼႆႉသမ်ႉ ႁဝ်းမႃးထွမ်ႇတူၺ်း ၶေႃႈသင်ႇၽူႈတႅမ်ႈလိၵ်ႈၶႃႈ။ ဢွၼ်တၢင်းသုတ်း ၼပ်ႉယမ်ဝႆႈသႃထိုင် ၵုင်ႇၵုၼ်းမုၼ် ဢၼၼ်ႇတႁႃႈၸဝ်ႈ တၢင်ႇၼိူဝ်ၸွမ်ႁူဝ်သဵမ်ႈၵႃး လွင်ႈတႃႇပဵၼ်မႃးပပ်ႉလိၵ်ႈၶေႃႈထၢမ်တွပ်ႇၾိင်ႈငႄႈပုတ်ႉထၼႆႉၸိုင် ယွၼ်းဝႆႈသႃၵၼ်ႇတေႃးထိုင် သြႃႇၶူးသွၼ်ၶႃႈႁဝ်း ဢၼ်သွၼ်ပၼ်တၢင်းႁူႉတၢင်းမေႃတၢင်းလၵ်းလႅမ် တင်းသဵင်ႈဢွၼ်တၢင်းယူႇဢေႃႈ။ ဢိင်ၼိူဝ်လွင်ႈပပ်ႉၼႆႉသေ ၵဝ်ၶႃႈမေႃၼႃႇ ၵျႃႉၶႅၼ်ႇၼႃႇသေလႄႈ ႁဵတ်းဢွၵ်ႇဢမ်ႇၸိုဝ်ႈ ၵွပ်ႈဝႃႈမုင်ႈႁၼ်ၵူၼ်းၸဝ်ႈပုတ်ႉထၽႃႇသႃႇႁဝ်း ၵမ်ႈၽွင်ႈၵမ်ႈၼမ် ယုမ်ႇယမ်ၶႂ်ႈၽိတ်းဝႆႉ တိုၵ်ႉဢွၼ်ၵၼ်ယုမ်ႇယမ်ထုင်းၵဝ်ႇၼႃႇလႄႈ ၼင်ႇႁိုဝ် သမ်ႉပေႃးတေပဵၼ် ၽၢႆးတဵၼ်းဢွၼ်ႇ တႃႇထွင်ႇသႂ်လႅင်းထမ်းပၼ်ၶဝ်ၼၼ်ႉ ၸင်ႇလႆႈၶူၼ်ႉသွၵ်ႈႁႃဢဝ်ၼႂ်းၽိုၼ်ပိတၵၢတ်ႈလႄႈ ၽိုၼ်လိၵ်ႈလၢႆတွႆႇလၢႆမူႇ ၽွမ်ႉသူႇၶွၼ်ႈၵၼ်သေ ႁဵတ်းပဵၼ်မႃးသွင်ၵေႃႉ ထၢမ်တွပ်ႇၵၼ် ႁႂ်ႈၶဝ်ႈၸႂ်ၵၼ်ငၢႆႈငၢႆႈ ပွင်ႇၸႂ်ၵၼ်ၽႂ်းၽႂ်းသေ ႁႂ်ႈပဵၼ်ၼမ်ႉတွၼ်းၽွၼ်းလီတႃႇၵူၼ်းတင်းၼမ်ၼၼ်ႉၶႃႈယဝ်ႉ။ ၼႂ်းပပ်ႉၽိုၼ်ၼႆႉတႄႉ ၶႅမ်ႉဢမ်ႇၶႅမ်ႉ လီဢမ်ႇလီ ဢၼ်ဝႃႈၼၼ်ႉတႄႉ မီးတီႈၽူႈလူလိၵ်ႈႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ်လႄႈ ၵေႃႉပၼ်ႁႅင်းလိၵ်ႈတႆးႁဝ်းၶဝ် တင်းသဵင်ႈၶႃႈယဝ်ႉ။ သင်ဝႃႈၶႅမ်ႉၸိုင် ယႃႇပေႁႂ်ႈပၼ်လွတ်ႈၼႂ်းမိုဝ်းၽူႈလူလိၵ်ႈႁဝ်းၶဝ်ၼႆ ၶႂ်ႈယွၼ်းတိုၵ်းသူၼ်းပၼ်တီႈၵေႃႉႁၵ်ႉလိၵ်ႈလၢႆးတႆးႁဝ်းၶဝ် တင်းသဵင်ႈယူႇဢေႃႈ။ ဢိင်လူၺ်ႈလွင်ႈပဵၼ်မႃးပပ်ႉၼႆႉသေ ၽူႈတႅမ်ႈလိၵ်ႈ ယိၼ်းၸူမ်းၶွပ်ႈၸႂ်ထိုင် ၵေႃႉဢၼ်ဝႆႉၸႂ်ယႂ်ႇယၢဝ်းသေ ၶၢမ်ႇထတ်းပၼ်လိၵ်ႈၽိုၼ်ၼႆႉ ဢၼ်ပဵၼ် ၸဝ်ႈတႄႇဝိင်ႇႁဝ်းယူႇတႄႉတႄႉတီႈၶႃႈဢေႃႈ။ သမ်ႉထႅင်ႈၶွပ်ႈၸႂ်ထိုင် ၵေႃႉဢၼ်ၶၢမ်ႇယၢပ်ႇၽိုတ်ႇသေ ပေႃႉၶပ်ႉပၼ်လိၵ်ႈၽိုၼ်ၼႆႉၵူၺ်းဢမ်ႇၵႃး ၶပ်ႉၶိုင်ပႃးထႅင်ႈ သမ်ႉထႅမ်ပၼ် လွင်ႈႁၢင်ႈၶိူင်ႈၼႃႈသိူဝ်ပပ်ႉၼႆႉ ႁႂ်ႈပေႃးႁၢင်ႈလီထုၵ်ႇတႃမႃး တေႃႇပေႃးလႆႈၶွတ်ႇယွတ်ႈၼၼ်ႉ ပဵၼ်ၽူႈတႅမ်ႈၸိူင်းတႆး ၸွမ်လဝ်ႈလဵၵ်းၵဵင်းတုင်ႁဝ်းယူႇတႄႉတႄႉၶႃႈဢေႃႈ။ သမ်ႉထႅင်ႈ ဢၼ်ဢမ်ႇလိုမ်းလႆႈသေပွၵ်ႈၼႆႉတႄႉ ပဵၼ်ၽူႈပၼ်ႁႅင်းပပ်ႉလိၵ်ႈလၢႆးတႆးႁဝ်း တင်းသဵင်ႈၼၼ်ႉၶႃႈယဝ်ႉ။ ၵွပ်ႈၼႆလႄႈ ဢိင်လူၺ်ႈပပ်ႉလိၵ်ႈၽိုၼ်ၼႆႉသေ သင်ဝႃႈ ၵႂႃႇတိုမ်ႉတိူဝ်ႉ ၽႃႇၺႃးၽူႈလူလိၵ်ႈႁဝ်းၶဝ်ၸိုင် ၶႅၼ်းတေႃႈ ဝၢင်းၶႂၢင်ႉပၼ်ၽူႈတႅမ်ႈလိၵ်ႈသေၵမ်း။ ၵွပ်ႈဝႃႈ ၽူႈတႅမ်ႈလိၵ်ႈၵေႃႈ တိုၵ်ႉၽိုၵ်းႁတ်းမႂ်ႇၵူၺ်းၼႆယဝ်ႉ။ ၵွပ်ႈၼႆ ႁႂ်ႈၽူႈလူလိၵ်ႈႁဝ်းၶဝ်ၵူႈၵေႃႉ ယူႇလီၵိၼ်ဝၢၼ်သေ ၸွႆႈထႅမ်ၵၼ် ႁႂ်ႈသႃႇသၼႃႇႁိူဝ်ႈႁိူင်းသေၵမ်း လူၺ်ႈမႂ်ႇသုင်တင်းသဵင်ႈ ၸဝ်ႈၶေႇမရၢတ်ႈ ၵဵင်းတုင်။ ၼႂ်းငဝ်းႁၢင်ႈသဵင် ဢမ်ႇၼၼ်ၵေႃႈ ၼႂ်းပပ်ႉႁူဝ်ၼႆႉ တေမီး ၸိူင်ႉၼင်ႇ ထၢမ်တွပ်ႇလွင်ႈပုတ်ႉထထေႇရဝႃႇတ၊ မၢႆ 5 ထၢမ်တွပ်ႇလွင်ႈလိၵ်ႈထမ်းၸဝ်ႈ၊ မၢႆ 6 ထၢမ်တွပ်ႇၵဵဝ်ႇလူၺ်ႈၽြႃးတြႃးသင်ႇၶႃႇ၊ မၢႆ 7 ထၢမ်တွပ်ႇလွင်ႈၼေႃႇလွင်းၸဝ်ႈႁဵတ်းၵၢၼ်လီ၊ မၢႆ 8 ထၢမ်တွပ်ႇလွင်ႈလူႇတၢၼ်းၵၼ်ႇတေႃး၊ မၢႆ 9 ထၢမ်တွပ်ႇလွင်ႈငရၢႆး၊ မၢႆ 10 ထၢမ်တွပ်ႇလွင်ႈမၵ်ႉၽူဝ်ႇတြႃး၊ မၢႆ 11 ထၢမ်တွပ်ႇလွင်ႈၵုင်ႇရတၼႃႇသၢမ်ၸဝ်ႈ၊ မၢႆ 12 ထၢမ်တွပ်ႇလွင်ႈလူႇၶဝ်ႈသွမ်းၸႃႉၵႂႃႇ၊ မၢႆ 13 ထၢမ်တွပ်ႇလွင်ႈပရိတ်ႉတ၊ မၢႆ 14 ထၢမ်တွပ်ႇလွင်ႈတၢင်းႁၵ်ႉလႄႈမဵတ်ႉတႃႇ၊ မၢႆ 15 ထၢမ်တွပ်ႇလွင်ႈသမထလႄႈဝိပသ်သၼႃႇ၊ မၢႆ 16 ထၢမ်တွပ်ႇလွင်ႈလူႇတၢၼ်း၊ မၢႆ 17 ထၢမ်တွပ်ႇလွင်ႈမိူင်းၽီ၊ မၢႆ 18 ၶေႃႈထၢမ်သုပတလႄႈ ၶေႃႈတွပ်ႇပုတ်ႉထ၊ မၢႆ 19 ထၢမ်တွပ်ႇလွင်ႈဝိပႃႇၵပုတ်ႉထ၊ မၢႆ 20 ပိုၼ်းၽြႃးၸဝ်ႈၵေႃးတမတီႈၵႅပ်ႈ၊ မၢႆ 21 လွင်ႈသႃႇသၼႃႇပဵၼ်မႃး ၸိူဝ်းၼႆႉတီႈၶႃႈဢေႃႈ။ ပွၵ်ႈ သင်ဝႃႈမုၼ်ၶမ်းၽြႃးဢမ်ႇၵီႈမႃး ႁဝ်းႁႃးဢမ်ႇသိူဝ်းသႃႇ ၼႆႉပဵၼ်ၵၢၼ်လီ ၼႆႉၵၢၼ်ၶီ ၵူၼ်းၽီဢမ်ႇႁူႉၵႂႃႇ။ ထႃႇၼၽီၵူၼ်းၵွပ်ႈၵႂၢင်ႈဝူၼ်ႉ ၸႂ်လူၼ်ႉၽိတ်းယႂ်ႇၼႃႇ။ ယွၼ်ႉမုၼ်ၶမ်းၽြႃးၵီႈပဵၼ်မႃး ႁဝ်းႁႃးလႆႈႁူႉၵႂႃႇ ၼႆႉပဵၼ်ၵၢၼ်လီ ၼႆႉၵၢၼ်ၶီ ၵူၼ်းၽီလႆႈႁူႉၵႂႃႇ။ ထႃႇၼၵူၼ်းၽီ ၵွပ်ႈလႅင်းလီ ဝၼ်းပီႁွတ်ႈၼိပ်ႉပၢၼ်ႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ တိသရၼင်ႇ ဢႁင်ႇ ဝၼ်ႇတႃႇမိ သပ်ႉပတႃႇ။ ထၢမ်တွပ်ႇလွင်ႈပုတ်ႉထထေႇရဝႃႇတ။ ထၢမ် ၸဝ်ႈၵဝ်ႇပဵၼ်ၽႃႇသႃႇသႃႇသၼႃႇဢၼ်လႂ် သမ်ႉၼပ်ႉထိုဝ်ဢၼ်လႂ်ၶႃႈလႃႇ။ တွပ်ႇပၼ်ဢိတ်းၼိုင်ႈၶႃႈလူး။ တွပ်ႇ ၵဝ်ၶႃႈပဵၼ်ၸဝ်ႈပုတ်ႉထသႃႇသၼႃႇၽႃႇသႃႇယဝ်ႉ။ ဢၼ်ၵဝ်ၶႃႈၼပ်ႉယမ်ၼႆႉ ပဵၼ်ပုတ်ႉထၽြႃး ဢၼ်ႁူႉႁၼ်လႆႈထမ်းတြႃးတင်းသဵင်ႈၼၼ်ႉၶႃႈဢေႃႈ။ ထၢမ် ပုတ်ႉထသႃႇသၼႃႇၽႃႇသႃႇ ဢၼ်သူၸဝ်ႈၼပ်ႉယမ်ၼႆႉ မီးလၢႆမဵဝ်းလႃႇ ဢမ်ႇၼၼ်ၵေႃႈ မီးမဵဝ်းလဵဝ်ၵူၺ်းၶႃႈ။ တွပ်ႇ ၼႂ်းပုတ်ႉထသႃႇသၼႃႇၼႆႉ မိူဝ်ႈဢွၼ်တၢင်းတႄႉ မီးဝႆႉၵိူင်းလဵဝ်ၵူၺ်း။ ယၢမ်းလဵဝ်တႄႉ ၵွပ်ႈလွင်ႈတၢင်းၵူႈမဵဝ်းမဵဝ်း ၵူႈပိူင်ပိူင်သေ တႅၵ်ႇဢွၵ်ႇမႃး ၵိူင်းပုတ်ႉထသႃႇသၼႃႇ ထႅင်ႈတင်းၼမ်သေ မီးဝႆႉၵိူင်းလူင်မၼ်း ႁူၵ်းၵိူင်းယဝ်ႉ။ ၼႂ်းၵႃႈသႃႇသၼႃႇပုတ်ႉထ ႁူၵ်းၵိူင်းၼၼ်ႉၸမ်ႉ ၼိုင်ႈ ထေႇရဝႃႇတပုတ်ႉထသႃႇသၼႃႇ ပဵၼ်ၵိူင်းဢၼ်ဢဝ်ၸွမ်းၶေႃႈသင်ႇသွၼ်ၸဝ်ႈပုတ်ႉထ လႄႈ ၸဝ်ႈမႁႃႇထဵၼ်လူင်ၶဝ်ၸဝ်ႈသေ ပဵၼ်ၸုမ်းဢၼ်ႁဵတ်းႁႂ်ႈၸႂ်ၵိလေႇသႃႇ ၸႂ်လမ်ႇမၢၵ်ႈ မွတ်ႇႁၢႆယဝ်ႉ။ သွင် မႁႃႇယႃႇၼဝႃႇတ ၵိူင်းၼႆႉ ဢၼ်ၸၢင်ႈထွၼ်ဢွၵ်ႇၶေႃႈၵႂၢမ်းၸဝ်ႈပုတ်ႉထသေ တီႈယွမ်းၼၼ်ႉ ၸၢင်ႈဢဝ်သႂ်ႇထႅင်ႈ တီႈလိူဝ်ၼၼ်ႉ ၸၢင်ႈထွၼ်ဢွၵ်ႇယူႇယဝ်ႉ။ သၢမ် တၼ်ႇတရတဝႃႇတ ၵိူင်းၼႆႉၸမ်ႉ ၸၢင်ႈဢဝ်ၶေႃႈသင်ႇသွၼ်ၸဝ်ႈပုတ်ႉထသေ ၸႅၵ်ႇႁဵတ်းၵိၼ်ၵၢၼ်ႁႃလဵင်ႉတွင်ႉၸဝ်ႈၵဝ်ႇ မိူၼ်ၼင်ႇတဵၼ်း ဢၢင်း လၢပ်ႈၽွႆး ၸႃႉၵႂႃႇၸိူဝ်းၼႆႉယဝ်ႉ။ သီႇ မၼ်ႇတရဝႃႇတ ၵိူင်းၼႆႉၸမ်ႉ ဢဝ်ၵႃႇထႃႇတင်းၼမ်သေ သမ်ႉယွမ်းပႅတ်ႈ ပရိတလႄႈ ၵမ်ႇမဝႃႇ ၶေႃႈပူင်ၼၵ်းၸဝ်ႈပုတ်ႉထၸိူဝ်းၼၼ်ႉယဝ်ႉ။ ႁႃႈ ယၼ်ႇတရဝႃႇတ ၵိူင်းၼႆႉၸမ်ႉ ၸၢင်ႈဢဝ်တူဝ်ဢၵ်ႉၶရႃႇပီး သရၸိူဝ်းၼႆႉသေ ဢဝ်ႁဵတ်းႁၢင်ႈၸဝ်ႈပုတ်ႉထၽြႃး ဢမ်ႇၼၼ် ဢဝ်တိတ်းၸပ်းၸွမ်းႁုၼ်ႇႁၢင်ႈပုတ်ႉထၸဝ်ႈသေ သိုပ်ႇၼပ်ႉယမ်ၽီတၢင်ႇမဵဝ်းထႅင်ႈလူးၵွၼ်ႇယဝ်ႉ။ ႁူၵ်း ပျႃႇမၼဝႃႇတ ၵိူင်းၼႆႉၸမ်ႉ ဢဝ်ႁုၼ်ႇႁၢင်ႈၸဝ်ႈပုတ်ႉထလႄႈ တင်းႁုၼ်ႇႁၢင်ႈၽီတၢင်ႇမဵဝ်းဝႆႉတီႈလဵဝ်ၵၼ်သေ လႄႇၼပ်ႉယမ်ၸွမ်းၽိင်ႈၽႃႉ ဢၼ်ပဵၼ်မႃးမိူဝ်ႈပၢၼ်ၵမ်ႇၽႃႇတိုၵ်ႉပေႃႇၼၼ်ႉသေ ဢဝ်ၶေႃႈသင်ႇသွၼ် ၼမ်ႉၵႂၢမ်းၸဝ်ႈၵေႃးတမ ၸႂ်ႉတိုဝ်းတင်းၼမ်ယဝ်ႉ။ ထၢမ် ပုတ်ႉထသႃႇသၼႃႇၼႆႉ မီးပဵၼ်ႁူၵ်းမဵဝ်းၵမ်းလဵဝ်လႄႈ ယၢမ်းလဵဝ်သူၸဝ်ႈသမ်ႉၼပ်ႉယမ်ဢၼ်လႂ်လႃႇ၊ ဢမ်ႇၼၼ်ၵေႃႈ ၼပ်ႉယမ်တင်းမူတ်းမူတ်းၶႃႈႁႃႉ။ တွပ်ႇ ၼႂ်းၵႃႈပုတ်ႉထသႃႇသၼႃႇႁူၵ်းဢၼ်ၼႆႉ ၵဝ်ၶႃႈပဵၼ်ၸဝ်ႈပုတ်ႉထထေႇရဝႃႇတ ပဵၼ်ၵိူင်းဢၼ်ၸၢင်ႈႁဵတ်းႁႂ်ႈၸႂ်လမ်ႇမၢၵ်ႈ တိတ်ႉထိၵိလေႇသႃႇ မွတ်ႇဝွတ်ႈယဵၼ်ႁၢႆၼၼ်ႉၵူၺ်းဢမ်ႇၵႃး သိုပ်ႇၼပ်ႉယမ်ပႃးပုတ်ႉထၽြႃး ဢၼ်ပူၼ်ႉမႃးတင်းၼမ်ၼၼ်ႉထႅင်ႈၵွၼ်ႇယဝ်ႉ။ ထၢမ် ၼႂ်းသႃႇသၼႃႇႁူၵ်းဢၼ်ၼႆႉ ၵွပ်ႈသင်ၸဝ်ႈၵဝ်ႇသမ်ႉမႃးလိူၵ်ႈၼပ်ႉယမ်ပုတ်ႉထထေႇရဝႃႇတ ဢၼ်လဵဝ်ၵူၺ်းလႃႇ၊ ဢၼ်ၵိုတ်းၸိူဝ်းသႃႇသၼႃႇႁႃႈဢၼ်ၼၼ်ႉလူး ၸဝ်ႈၵဝ်ႇဢမ်ႇၼပ်ႉယမ်ႁႃႉ။ တွပ်ႇ ၼႂ်းၵႃႈသႃႇသၼႃႇပုတ်ႉထၸဝ်ႈႁူၵ်းဢၼ်ၼႆႉ ဢၼ်ၸိုၼ်ႈသႂ်လီသေပိူၼ်ႈၼႆႉ ပဵၼ်သႃႇသၼႃႇထေႇရဝႃႇတယဝ်ႉ။ သႃႇသၼႃႇပုတ်ႉထထေႇရဝႃႇတၼႆႉ ၵွပ်ႈပိူဝ်ႈၸၢင်ႈတႅပ်းၶၢတ်ႇပႅတ်ႈ ၸႂ်တိတ်ႉထိ ၸႂ်ၵိလေႇသႃႇ ၸႂ်တၼ်ႇႁႃႇၸိူဝ်းၼၼ်ႉသေ ၸၢင်ႈမေႃဢွၼ်ဢဝ်တူဝ်ႁဝ်း ႁွတ်ႈၽႅဝ်တီႈဢၼ်ဢမ်ႇမီးလွင်ႈၸဵပ်း လွင်ႈလိူတ်ႇ လွင်ႈမႆႈ လွင်ႈတၢႆ လွင်ႈထဝ်ႈၼၼ်ႉသေ ၸၢင်ႈႁွတ်ႈလႆႈၼိပ်ႉပၢၼ်ႇၼၼ်ႉယဝ်ႉ။ ဢၼ်ၵိုတ်းဝႆႉသႃႇသၼႃႇၸဝ်ႈႁႃႈၵိူင်းၼၼ်ႉတႄႉ ၵွပ်ႈမၼ်းၸၢင်ႈမေႃပၼ်လွင်ႈမႆႈထႅင်ႈလႄႈ ၸင်ႇဢမ်ႇၶႂ်ႈၼပ်ႉယမ်ယဝ်ႉ။ ၸဝ်ႈႁဝ်းယွၼ်းၵိုတ်းလိုဝ်ႈဝႆႉတီႈၼႆႈသေ ၸင်ႇမႃးဢၢၼ်ႇႁႂ်ႈပေႃႈမႄႈဢွၵ်ႇတၵႃႇႁဝ်းၶဝ်ၶိုၼ်း။ ပေႃးဝႃႈတေသိုပ်ႇဢၢၼ်ႇၵႂႃႇထႅင်ႈၼႆ မၼ်းတေယၢဝ်းၵႂႃႇတွၼ်ႈတႃႇၼႂ်းငဝ်းႁၢင်ႈသဵင်ဢၼ်ၼႆႉၼႆ ၶႅၼ်းတေႃႈပွင်ႇၸႂ်ပၼ်သေၵမ်း။